မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၵူၼ်းမိူင်းၼႂ်းၸႄႈဝဵင်းၾၢႆၶုၼ် ဝဵင်းပၢင်လွင်းၼႆႉ ယွၼ်ႉသိုၵ်းမၢၼ်ႈတင်း သိုၵ်းပျီႇတူႉၸိတ်ႉပဢူဝ်း PNO ယူႇဝႆႉၸွမ်းဝၢၼ်ႈလႄႈ ပႆႇၸၢင်ႈပွၵ်ႈမိူဝ်းယူႇၸွမ်းႁိူၼ်း၊ မၢင်ဝၢၼ်ႈလႆႈမိူဝ်းပၢတ်ႇၶဝ်ႈသေ ၶိုၼ်းပွၵ်ႈမႃးၶိုၼ်းတီႈပၢင်သဝ်းၵူၼ်းပၢႆႈၽေးၵူၺ်းၼႆၶႃႈ။ ဢေႃႈၶႃႈ ပႆႇပၼ်မိူဝ်းၶႃႈ၊ တမ်ႉပႆႇၸႂ်ႉမိူဝ်းၶႃႈၼၼ်ႉ။ ဢၼ်မိူဝ်းၵေႃႈ မိူဝ်းပၢတ်ႇၶဝ်ႈ ပေႃႉၶဝ်ႈၼႂ်းၼႃးၵူၺ်းဢေႃႈ၊ ဢမ်ႇလႆႈၼွၼ်းၶႃႈ တီႈႁိူၼ်းၼႆႉ။ လႆႈပွၵ်ႈမႃးၶိုၼ်းတီႈပၢႆႈၽေး ႁဵတ်းၼႆၶႃႈဢေႃႈ။ ၵူၼ်းဢၼ်ၶိုၼ်းမိူဝ်းပၢတ်ႇၶဝ်ႈတႄႉ မီးၵူႈဝၼ်းၶႃႈဢေႃႈ။ ၵူၺ်းၵႃႈ ဢမ်ႇပႆႇၸၢင်ႈၶဝ်ႈမိူဝ်းယူႇၼႂ်းဝၢၼ်ႈသေဢိတ်းၶႃႈ။ ဢၼ်ၵူၼ်းမိူင်းၼႂ်းၸႄႈဝဵင်းပၢင်လွင်း လႆႈပၢႆႈၽေးမႃးၼႆႉ တႄႇႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉမႃး တေႃႇထိုင်ယၢမ်းလဵဝ် မီး 20 ဝၼ်းပၢႆယဝ်ႉ။ မိူၼ်ၼင်ႇတၢင်းဝၢၼ်ႈလိၼ်ၶၢၼ်ၸိူဝ်းၼႆႉၵေႃႈ လႆႈပွၵ်ႈမိူဝ်းၸႂ်းႁိူၼ်းသေတႃႉ ႁိူၼ်းယေးၺႃးၽွၵ်ႈယႃႉဢဝ်ၶူဝ်းၶွင်ၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ပေႃးမိူဝ်းၵႂႃႇယဝ်ႉၼႆ ၽိူဝ်ႇႁွတ်ႈၵႂႃႇၼႂ်းတီႈႁိူၼ်းၼႆႉ ၼႂ်းႁိူၼ်းၼႆႉ သိုၵ်းမၢၼ်ႈတင်း PNO ၶဝ် မႃးယူႇဝႆႉၼႆလႄႈ မႃးမိူဝ်းထုပ်ႉလႅဝ် ပူဝ်ႉလႅဝ် ယဝ်ႉၸင်ႇဢွၵ်ႇၵႂႃႇဝႃႈ။ ယႃႉဝႆႉ မူၺ်ႇဝႆႉ သွၵ်ႈဝႆႉ ၸိူင်ႉၼၼ်ၼႆၵေႃႈ လႆႈမိူဝ်းပိၵ်ႉၶိုၼ်း ပျီႇတူႇၶဝ် ၽၵ်းတူၶဝ် မိူဝ်းၶတ်းသေႃး ယဝ်ႉလႄႈ ၶိုၼ်းမႃးၶိုၼ်း ၸိူင်ႉၼၼ်ၵႂႃႇ ပႆႇလႆႈပႆပၼ်ယူႇ မိူဝ်းတူၺ်းလႆႈၵၼ် ႁိူၼ်းၽႂ်ႁိူၼ်းမၼ်းၼႆ မိူဝ်းၵႂႃႇတူၺ်း ၸိူင်ႉၼၼ်။ တင်ႈတႄႇႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉမႃး ယွၼ်ႉသိုၵ်းမၢၼ်ႈႁူမ်ႈၸုမ်းသိုၵ်းပျီႇတူႉၸိတ်ႉပဢူဝ်း ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ႁၢဝ်ႈႁႅင်းလႄႈ ၵူၼ်းမိူင်းၼပ်ႉႁူဝ်ပၢၵ်ႇ ၼႂ်းၸႄႈဝဵင်းၾၢႆၶုၼ်လႆႈပၢႆႈ၊ မၢင်ၸိူဝ်းပၢႆႈၵႂႃႇတၢင်းဝဵင်းပၢင်လွင်း၊ မၢင်ၸိူဝ်းပၢႆႈၵႂႃႇတၢင်းဝဵင်းယွင်ႁူၺ်ႈ။ မိူဝ်ႈဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇၼႆႉၵေႃႈ သိုၵ်းမၢၼ်ႈၼႂ်းဝဵင်းၾၢႆၶုၼ် ယိုဝ်းမၢၵ်ႇသႂ်ႇတီႈဝၢၼ်ႈၵုင်းပဝ်း တိူဝ်းၺႃးသႂ်ႇၵူၼ်းမိူင်း မၢတ်ႇၸဵပ်းသွင်ၵေႃႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႉၶႃႈဢေႃႈ။ မႂ်ႇသုင်ၶႃႈ။